ၵၢတ်ႇၸၢႆးသိူင်းလႄႈ ဢူၺ်းၵေႃႉမၼ်းၵေႃႈ ၶဝ်ႈမႃးမိူၼ်ၵၼ်ၼင်ႇၵဝ်ႇ။ ယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ ဢၢႆႈပႅတ်ႈလၢႆၵေႃႉ ၶဝ်လၢတ်ႈထိုင်ၼၼ်ႉၵေႃႈ ၸင်ႇလႆႈပႆမႃးႁိမ်းၼႆႉသေ တူဝ်ၶဝ်ယၢမ်းၼႆႉ လႆႈဝႃႈၵၢမ်ႇလီၵျႃႉၼႆႉၼေႃႈ။ လူင်းတိုၼ်းသေ လႆႈငိုၼ်းမႃးၼမ်ၵျႃႉႁိုဝ် လႆႈဝႃႈၶႅၼ်းၵေႃႈ ၼၼ်ႉမၼ်းပဵၼ်လွင်ႈတၢင်းၶတ်းၸႂ်ႁဝ်း တေလႆႈငိုၼ်းမႃးၵူၺ်းၼႃႇ။ ၽူႈၸၢႆးၵေႃႉၼႆႉၵေႃႈ ၸင်ႇလၢတ်ႈၶေႃႈၵႂၢမ်းထၢင်ႇလဵၵ်ႉ တီႈၼိူဝ်ၸၢႆးၵေႃႉၸၢႆးၸိူင်းမၼ်းၼၼ်ႉ။ ၵူၼ်းၸိူင်ႉၼင်ႇသူၼႆႉ ႁဵၼ်းသုတ်းမႃးယဝ်ႉ သမ်ႉတေၵႂႃႇႁဵတ်းၵၢၼ်ဢီႈသင် မၼ်းၵေႃႈၵုမ်ႇဢဵၼ်ႇၵႂႃႇဢဵၼ်ႇၶိုၼ်ႈႁိုဝ်ၼႆ။ ဢမ်ႇမိူၼ်ႁဝ်းသေ သူမ်ႇတူၺ်းႁဝ်းလႃႇၼႆႉ မႄႈႁဵတ်းႁႃဝႆႉပၼ်ၼႆႉ ႁဝ်းလႆႈယူႇႁႂ်ႈၸၢႆႇႁႂ်ႈၼႆၵူၺ်းလႄႈ ႁဝ်းလႄႈ။ ၵူၺ်းၵႃႈ မိူဝ်ႈယၢမ်းၼင်ႇၼၼ် မူႇၸုမ်းၸၢႆးသိူင်းမၼ်းၶဝ်ၵေႃႈ ဢမ်ႇၶဝ်ႈၸႂ်ၶေႃႈၵႂၢမ်းလၢတ်ႈဢီႈသင်တီႈမၼ်း။ ႁဝ်းတေလၢတ်ႈၼႄသူႁေ ၵူၼ်းၸိူင်ႉၼင်ႇသူၼႆႉ ပေႃႈမႄႈပီႈၼွင်ႉၵေႃႈဢမ်ႇမီး တွၼ်ႈတႃႇတေၶိုၼ်ႈယႂ်ႇဝၼ်းမိူဝ်းၼႃႈတႄႉ ၶႂ်ႈသုၵ်ႉသၵ်ႉဝႆႉ ႁဝ်းဝႃႈတႄႉ။ ႁဝ်းဝႃႈတႄႉ ပေႃးသူႁဵၼ်းသုတ်းယဝ်ႉ ႁဝ်းတေၸွႆႈထႅမ်သူၼႃႈ။ ႁဵတ်းၵၢၼ်တီႈႁူင်းၵၢၼ်ႁဝ်းၼၼ်ႉလႄႈ မႃးႁဵတ်းၵူၼ်းပႂ်ႉယၢမ်းဢႃႈ ႁဝ်းဝႃႈၼႆ။ ႁဝ်းတေၸွႆႈလၢတ်ႈပၼ်ပေႃႈႁဝ်းဢိူဝ်ႈၼႃႈ။ ယၢမ်းၼင်ႇၼၼ် ၸၢႆးသိူင်းမၼ်းၵေႃႈၸင်ႇဝႃႈ ပေႃးၸိူင်ႉၼၼ်ၵေႃႈ ႁွင်ႉပေႃႈမႂ်းမႃးလႄႈ။ မိူဝ်ႈလၢတ်ႈၵႂၢမ်းၼႆႉ ၶႂ်ႈၶတ်းတိၼ်ၵႂႃႇဝႆႉမႂ်း။ ပေႃးၵဝ်ပဵၼ်ႁူဝ်ၼႃႈၶွင်ႉမႃးၼႆ ၵဝ်တေၶပ်းၶိုင်မႂ်းၵွၼ်ႇ တင်းသုတ်းၼႆႉ ႁူမ်ႈပႃးတင်းမူႇၸုမ်းသူၼႆႉ။ ယၢမ်းၼင်ႇၼၼ် ၶူးၵေႃႉမႂ်ႇၶဝ်ၵေႃႈ ၸင်ႇလႆႈႁွတ်ႈမႃးထိုင်တီႈၼႆႈ။ မႂ်ႇသုင်ၵူႈၵေႃႉ မိူဝ်ႈၼႆႉ ၶူးသူၵေႃႈဢွၵ်ႇၵႂႃႇယဝ်ႉ ႁဝ်းၵေႃႈတေမႃးတႅၼ်းၶူးသူဢိူဝ်ႈၼႃႈ။ တႃႇၵၢၼ်ႁဵၼ်းပွၵ်ႈၼႆႉ ႁဝ်းတေမႃးလိူၵ်ႈႁူဝ်ၼႃႈၶွင်ႉ ၽႂ်တေၵိုင်ႇတၢၼ်ႇပဵၼ်ႁူဝ်ၼႃႈမၼ်းၼႆၼၼ်ႉ။ တွၼ်ႈၶဝ်ၵေႃႈ ၸင်ႇလႆႈလၢတ်ႈတီႈဢၢႆႈပႅတ်ႈလၢႆၼၼ်ႉဝႃႈ မိူဝ်ႈပီပူၼ်ႉမႃးၵေႃႈ သူလႆႈႁဵတ်းလွင်ႈလီဝႆႉ တင်းၼမ်တင်းလၢႆ။ ပီၼႆႉ သူတေမႃးယွၼ်းပဵၼ်ႁူဝ်ၼႃႈၼႆ ယွၼ်းထၢမ်တူၺ်းၵၢင်ၸႂ်လုၵ်ႈႁဵၼ်းၶဝ် ပေႃးလုၵ်ႈႁဵၼ်းၶဝ်ၵမ်ႉထႅမ်သူၼႆၵေႃႈ သူလႆႈပဵၼ်ႁူဝ်ၼႃႈၵႂႃႇဢိူဝ်ႈၼႃႈ။ ႁဵၼ်းၶဝ်ၵူႈၵေႃႉ တေဝႃႈၸိူင်ႉႁိုဝ်လႃႇ တေၵမ်ႉထႅမ်ၶဝ်ယူႇႁႃႉ။ ဢေႃႈ ၵမ်ႉထႅမ်ၶဝ်။ ယၢမ်းၼၼ်ႉ ၸၢႆးၸိူင်းမၼ်းၸင်ႇဝႃႈ ၵမ်ႉၵွၼ်ႇၶႃႈလူး။ ဢေႃႈ မီးလွင်ႈတၢင်းဢီႈသင်ၵေႃႈ လၢတ်ႈမႃးလႆႈယူႇၶႃႈၼႃႈ။ ၸိူင်းမၼ်းၵေႃႈ ၸင်ႇလၢတ်ႈၶိုၼ်ႈမႃးဝႃႈ ၶႃႈၵေႃႈ ၶႂ်ႈပဵၼ်ႁူဝ်ၼႃႈမၼ်းမိူၼ်ၵၼ်ၼင်ႇၵဝ်ႇၶႃႈ။ တႆးၵေႃႉၸၢႆးၸိူင်းမၼ်းၵေႃႈ ၸင်ႇလၢတ်ႈဝႃႈ ၸႂ်ႈယဝ်ႉ ႁဝ်းၵမ်ႉထႅမ်တႆးၵေႃႉႁဝ်း ပဵၼ်ႁူဝ်ၼႃႈၶွင်ႉ။ ဢၢႆႈၽူႈၸၢႆးပႅတ်ႈလၢႆၼၼ်ႉၵေႃႈ ၸင်ႇဝႃႈ ပေႃးၶဝ်ၶႂ်ႈပဵၼ်ႁူဝ်ၼႃႈၶွင်ႉ ပေႃးပဵၼ်တၢၼ်ႇၼႆႉၵေႃႈ ၼမ်ႉၵတ်ႉၸိူင်ႉႁိုဝ် ပေႃးၸိူင်ႉၼၼ် ႁဝ်းမႃးၶႄႉၶဵင်ႇၵၼ်တူၺ်း။ ၽႂ်တေၵမ်ႉထႅမ်ၼမ်သေၽႂ်ၼႆၼၼ်ႉ ႁဝ်းမႃးလိူၵ်ႈၵၢင်ၸႂ်လုၵ်ႈႁဵၼ်းၶဝ်။ ပေႃးၽႂ်လႆႈၵူၼ်းၵမ်ႉထႅမ်ၼမ်ၼႆၵေႃႈ ၵေႃႉၼၼ်ႉတေလႆႈပဵၼ်ႁူဝ်ၼႃႈ။ ၸိူင်ႉၼၼ်ၵေႃႈ ၶိုၼ်းမႃးမွၵ်ႇလၢတ်ႈၶေႃႈၵႂၢမ်းႁႂ်ႈလႄႈၼႃႈ။ ဢၢႆႈပႅတ်ႈလၢႆၼႆႉၵေႃႈ ၸင်ႇလႆႈလုၵ်ႉၶိုၼ်ႈမႃးသေ မွၵ်ႇလၢတ်ႈၶေႃႈၵႂၢမ်း တီႈၼိူဝ်ၶဵင်ႇၼၼ်ႉယူႇယဝ်ႉ။ တူပ်းမိုဝ်းလႄႈ ၶဝ်တူပ်းမိုဝ်းလႄႈ။ မႂ်ႇသုင်တႆးၵေႃႉၶဝ်တင်းသဵင်ႈ ၵၢၼ်ပိုတ်ႇႁဵၼ်းႁဝ်းပွၵ်ႈၼႆႉၵေႃႈ တေပိုတ်ႇႁဵၼ်းပဵၼ်တၢင်းၵၢၼ်ၵႂႃႇ။ ႁဝ်းၸွမ်းလူၺ်ႈပဵၼ်ၵႅမ်ႁူဝ်ၼႃႈ မိူဝ်ႈပီပူၼ်ႉမႃးၼၼ်ႉ။ ပီၼႆႉ တၢင်တူဝ်ႁဝ်းတေပဵၼ်ႁူဝ်ၼႃႈၸၼ်ႉ။ မိူဝ်ႈပီပူၼ်ႉမႃးၼၼ်ႉ မူႇၸုမ်းသူၵေႃႈ လႆႈႁၼ်ဝႆႉလီလီ ဢမ်ႇၸႂ်ႈႁိုဝ်ဝႃႈ ႁဝ်းႁဵတ်းလွင်ႈလီဝႆႉသင်လၢႆလၢႆၼႆၼၼ်ႉ။ ဢၢႆႈၽူႈၸၢႆးလႄႈ ၵေႃႉၼႆႉ လၢတ်ႈၼႆႉၵေႃႈ မိူၼ်ၸိူင်ႉဝႃႈ ပီႈၼွင်ႉတႆးႁဝ်းၶဝ် ႁႃသဵင် မိူဝ်ႈၽွင်းတီႈထွၼ်ၶႅပ်းၵၢင်ၸႂ်ၼၼ်ႉၶႃႈၼႃႈ။ ၸိူင်ႉဝႃႈ ပႃႇတီႇႁူဝ်သိူဝ်လႄႈ ပႃႇတီႇသိူဝ်ၽိူၵ်ႇၶဝ် မႃးႁႃသဵင်ၼၼ်ႉၶႃႈၼႃႈၼေႃႈ။ ၶဝ်ယုမ်ႇယမ်ဝႃႈ တႆးၵေႃႉၶဝ်ၵူႈၵေႃႉ တေၵမ်ႉထႅမ်ၶႃႈပဵၼ်ႁူဝ်ၼႃႈပွၵ်ႈၼႆႉၼႆ။ တႆးၵေႃႉၶဝ် လိူၵ်ႈၶႃႈပဵၼ်ႁူဝ်ၼႃႈၼႆ တၢင်းယၢပ်ႇၽိုတ်ႇဢီႈသင်လႄႈ မီးလွင်ႈတၢင်းသုၵ်ႉသၵ်ႉဢီႈသင်ၼႆ မႃးလၢတ်ႈၶႃႈလႆႈၵူႈမဵဝ်းၶႃႈ။ ၵႃႈႁဝ်းၸွႆႈလႆႈၼၼ်ႉ ႁဝ်းတေၸွႆႈပၼ်တင်းသဵင်ႈတင်းမူတ်းၼႃႈ။ ယိၼ်းၸူမ်းၵူႈၵေႃႉၶႃႈ မႂ်ႇသုင်ၶႃႈ။ ၵျႃႉတႄႉ ၵျႃႉတႄႉၼႆ တူပ်းမိုဝ်း တူပ်းမိုဝ်းႁပ်ႉတွၼ်ႈ။ ပီႈသၢင်ႇၶဝ်မႃးလၢတ်ႈၼႆႉၵေႃႈ လွင်ႈလီလႄႈ ၶိုၵ်ႉၶႅမ်ႉတႄႉတႄႉ။ မူႇၸုမ်းလုၵ်ႈႁဵၼ်းၶဝ်ၵူႈၵေႃႉ တေၵမ်ႉထႅမ်ယူႇႁႃႉ ဝႃႈႁိုဝ်လႃႇဢေႈ။ ၶူးသွၼ်ၵေႃႉၼႆႉ ၸင်ႇဝႃႈ ပေႃးၸိူင်ႉၼၼ်ၵေႃႈ ၸၢႆးၼုမ်ႇဢွၼ်ႇ ၶိုၼ်ႈမႃးမွၵ်ႇလၢတ်ႈၶေႃႈၵႂၢမ်းလႄႈ တီႈၼႂ်းၵၢင်ၸႂ်သူ တေၶဝ်ႈၸွႆႈလုၵ်ႈႁဵၼ်းၶဝ်ၼၼ်ႉ ဝႃႈၸိူင်ႉႁိုဝ်လၢႆလၢႆၼႆၼၼ်ႉသေ ၸၢႆးၸိူင်းမၼ်းၵေႃႈ ၸင်ႇလႆႈပႃးထူင်ပိုဝ်ႉၼႆႉသေ ၶိုၼ်ႈမႃးတီႈၼိူဝ်ၶဵင်ႇၼၼ်ႉ ၵမ်းလဵဝ်ယူႇယဝ်ႉ။ တီႈဢၢႆႈၼၼ်ႉလၢတ်ႈမိူဝ်ႈၵႆႈၼၼ်ႉ မၼ်းၶႂ်ႈလႆႈသဵင်လႄႈ မၼ်းလၢတ်ႈၵႄႈၼၼ်ႉ ဝႃႈမၼ်းပဵၼ်ႁူဝ်ၼႃႈမႃးတႄႉ မၼ်းတိုၼ်းႁဵတ်းဢီႈသင် ပၼ်ႁႂ်ႈမဵဝ်း လိူၵ်ႈတင်ႈၼႆႉ မေႃလၢတ်ႈၼႃႇ။ ၸၢႆးၸိူင်းမၼ်းၵေႃႈ ၸင်ႇဝႃႈ ၵၢၼ်ႁဵၼ်းပွၵ်ႈၼႆႉ ၵႃႈၸႂ်ႉၸၢႆႇတင်းသဵင်ႈတင်းမူတ်းၼၼ်ႉ လုၵ်ႈႁဵၼ်းၶဝ်ၵူႈၵေႃႉ ပဵၼ်မႆႈၸႂ် ႁဝ်းၵေႃႈတေၸၢႆႇပၼ်ၵူၺ်း ၼႆႉငိုၼ်းသူၶႂ်ႈႁၼ်ၵေႃႈ။ ယၢမ်းၼၼ်ႉ ဢၢႆႈၽူႈၸၢႆးၵေႃႉၼႆႉၵေႃႈ ၸင်ႇဝႃႈ တႆးၵေႃႉၶဝ်ၵူႈၵေႃႉ ၽႂ်လႃႇလႃႇ တေဢမ်ႇဢုပ်ႇၽူႈ ၶႂ်ႈလႆႈသဵင်လႄႈ မႃးလၢတ်ႈလီလၢတ်ႈၵူၺ်းၼၼ်ႉ ယုမ်ႇၶဝ်ၵေႃႈ ၶဝ်ၶၢႆၵိၼ်သူယဝ်ႉဝႃႈ။ ယဝ်ႉဝႃႈ ၸိူင်ႉၼင်ႇၶဝ် မိူဝ်ႈပီၵၢႆ ၵႃႈႁဵၼ်း 200 ၵူၺ်း တႄႉဢမ်ႇမီး။ ယၢမ်းၼၼ်ႉ ၸၢႆးၸိူင်းမၼ်းၵေႃႈ ၸင်ႇလႆႈပိုတ်ႇထူင်မၼ်းၶိုၼ်ႈမႃးသေ ယဝ်ႉၵေႃႈ ၸင်ႇလႆႈဢဝ်ငိုၼ်းၼၼ်ႉ ထွၵ်ႇလူင်းၵႂႃႇတီႈၼိူဝ်ၶူင်ႇၼၼ်ႉ ၵမ်းလဵဝ်ယူႇယဝ်ႉ။ ႁိူဝ်ႉ ငိုၼ်းၼမ်ၸႃႉၼၼ်ႉမႃး။